မီးၶၢဝ်ႇငၢဝ်းလီ တႃႇလုၵ်ႈႁဵၼ်းၶွမ်း ၸုပ်ႈၸုပ်ႈၶႃႈဢေႃႈ။ ၼႂ်းပၢင်သွၼ်ၸုပ်ႈ 17 ၼႆႉ ပဵၼ်ပၢင်သွၼ်ၽိသဵတ်ႇ တႃႇလုၵ်ႈႁဵၼ်းၶွမ်းၵဝ်ႇၵူႈၵေႃႉၵေႃႉၶႃႈ။ ၼႂ်းပၢင်သွၼ်ၼႆႉ တေသွၼ်ဢင်းၵိတ်ႉလႄႈၶွမ်းမိူင်းၵဝ်ႇၶႃႈ။ ၼႂ်းၶွမ်းၼႆႉ မီးၵၢၼ်တတ်းတေႃႇဝီႇတီႇဢူဝ်ႇ ၵၢၼ်တတ်းတေႃႇၽႅပ်ႇၽႃႇ လွင်ႈႁူမ်ႇလူမ်ႈၶေႃႈမုၼ်း လႄႈ တႃႇႁဵတ်းပလွၵ်ႉသူႇလူႇ ၸိူဝ်းၼႆႉၶႃႈဢေႃႈ။ တေႃႇတႃႇဢင်းၵိတ်ႉသမ်ႉ တေမီးၵၢၼ်တႅမ်ႈ ၵၢၼ်ဢၢၼ်ႇ ၵၢၼ်လၢတ်ႈ ယဝ်ႉၵေႃႈ ၸၼ်ႉမၼ်းတေသုင်ၵႂႃႇဢၼ်ပူၼ်ႉမႃးၼၼ်ႉၶႃႈဢေႃႈ။ ၶၢဝ်းယၢမ်းႁဵၼ်းတႄႉ 5 လိူၼ်မိူၼ်ၵဝ်ႇဝႆႉၶႃႈ။ ၶၢဝ်းယၢမ်းႁဵၼ်းသမ်ႉ ပဵၼ်ဝၼ်းၸၼ် တေႃႇထိုင်ဝၼ်းသုၵ်း ၶၢဝ်းယၢမ်း 6 မူင်းၶိုင်ႈ တေႃႇထိုင် 9 မူင်းၶိုင်ႈၼႆၶႃႈဢေႃႈ။ သင်ဝႃႈလုၵ်ႈႁဵၼ်းၵေႃႉလႂ်သူၼ်ၸႂ်ၼႆၵေႃႈ တိတ်းတေႃႇမႃးလႆႈတီႈမၢႆၾူၼ်းႁဝ်းၶႃႈ။ 0864296267 ဢမ်ႇၼၼ် ဢီးမေးလ် shanyutpower@gmail.com ယဝ်ႉၵေႃႈ ဢမ်ႇၼၼ် တီႈၾဵတ်ႉပုၵ်ႉ We Love FYP ၼႆၶႃႈဢေႃႈ။ ဝၼ်းသူင်ႇသၢႆမၢႆၸရၢင်း ဝၼ်းသုတ်းတႄႉ ပဵၼ်ဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ၼႆၶႃႈဢေႃႈ။ ၼႂ်းပၢင်သွၼ်ၼႆႉ တေလႆႈတွပ်ႇသေ ၶတ်းလိူၵ်ႈဢဝ်သေၶၢဝ်းၶႃႈဢေႃႈ။ ဝၼ်းတွပ်ႇမၼ်းတႄႉ ပဵၼ်ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ၼႆၶႃႈဢေႃႈ။ မႂ်ႇသုင်ၶႃႈ။